မႂ်ႇသုင် ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႆႉၶႃႈ ႁဵၼ်းၽႃႇသႃႇထႆးယႂ်ႇၼႆႉၶႃႈၼေႃႈ ၼႂ်းတွၼ်ႈတီႈ 63 ၼႆႉၶႃႈ။ ဢေႃႈၶႃႈ တူဝ်ၽႅတ်ႈဢွၼ်တၢင်း ဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈတူဝ်သဵင် ဢ ၶႃႈၼေႃႈ။ ၼႆႉၵေႃႈပဵၼ်တူဝ်သဵင်မႄႈလိၵ်ႈတႆးၼႆႉၶႃႈၼေႃႈ တူဝ်သဵင် ဢ တူဝ်ၼႆႉၶႃႈ သီလိူင်လိူင်ၼႆႉၶႃႈၼေႃႈ။ ၵေႃႈပေႃးမႃးတူၺ်းတူဝ်ၶိုၼ်ႈၵၢင်တီႈသီၶဵဝ်ၼႆႉၵေႃႈ ပိူၼ်ႈႁွင်ႉဝႃႈပဵၼ်တူဝ်သဵင် ဢပွတ်းၼႆႉၶႃႈၼေႃႈ။ ဢပွတ်းတူဝ်ၼႆႉၵေႃႈ မၼ်းၵေႃႈမိူၼ်တူဝ်သဵင် ဢ မိူၼ်တူဝ်သဵင်ၶျႃးယၢဝ်းယၢဝ်းၵၼ်ၼေႃႈ။ ၵူၺ်းၵႃႈ ပေႃးမီးတူဝ်ၽႅတ်ႈမၼ်းၼႆ မၼ်းတေၵၢႆပဵၼ်တူဝ်သဵင် ဢပွတ်းပႅတ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တူဝ်ၽႅတ်ႈမၼ်းၼႆႉၵေႃႈ ပဵၼ်တူဝ်သဵင် တၽႅတ်ႈၼႆႉၶႃႈ။ ၵေႃႈပဵၼ် ဢ ဢပွတ်း တၽႅတ်ႈၼႆႉၶႃႈၼေႃႈ။ ပေႃးမႃးတႅၵ်ႈၼႂ်းလိၵ်ႈထႆးၼႆႉၵေႃႈ သရဢ ၼႆႉၶႃႈၼေႃႈ။ ดอเด็กสะกด ၼႆႉၶႃႈ။ သရဢ ดอเด็กสะกด ၼႆႉၶႃႈၼေႃႈ။ ဢပွတ်း တၽႅတ်ႈၼႆႉၶႃႈ။ ဢေႃႈၶႃႈ ႁဝ်းမႃးသႂ်ႇပႃးတူဝ်သဵင် တူၼ်းသဵင်မၼ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တူဝ်သဵင်ဝၼ်ႇၼယုၵ်ႉမၼ်းၼႆႉၶႃႈ။ တူဝ်ဢွၼ်တၢင်းပိူၼ်ႈၼႆႉၵေႃႈ ပဵၼ်တူဝ်သဵင်ပဝ်ႇၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ သဵင်သႃမၼ်ႇၼႆႉၶႃႈၼေႃႈ။ သဵင်ပဝ်ႇၼႆႉၵေႃႈပဵၼ် ဢ ဢပွတ်း တၽႅတ်ႈ ဢၢတ်ႇ ၼႆႉၶႃႈၼေႃႈ။ ဢ ဢပွတ်း တၽႅတ်ႈ ဢၢတ်ႇ ၼႆႉၶႃႈ။ ပိူၼ်ႈယွၼ်ႉပိူဝ်ႈဝႃႈ မၼ်းပဵၼ်တူဝ်သဵင်ပွတ်းၼႆႉၶႃႈၼေႃႈ။ ပိူၼ်ႈႁွင်ႉဝႃႈ တူဝ်ၽႅတ်ႈသဵင်ၶၢတ်ႇၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တူဝ်သဵင်ယၵ်းၼႆႉၶႃႈၼေႃႈ။ ဢ ဢပွတ်း တၽႅတ်ႈ ယၵ်း ဢၢတ်ႇ ၼႆႉမိူၼ်ၵၼ်ၶႃႈၼေႃႈ။ တူဝ်သဵင်ပဝ်ႇ သဵင်ယၵ်းၼႆႉၶႃႈၼေႃႈ။ ဢၢတ်ႇ ဢၢတ်ႇ ၼႆႉမိူၼ်ၵၼ်ၶႃႈ။ တူဝ်သဵင်ယၵ်းၸမ်ႈၼႆႉၶႃႈၼေႃႈ။ ယၵ်းၸမ်ႈတူဝ်ၼႆႉၵေႃႈ ဢ ဢပွတ်း တၽႅတ်ႈ ယၵ်းၸမ်ႈ ဢၢတ်ႇ ၼႆႉၶႃႈၼေႃႈ။ ဢ ဢပွတ်း တၽႅတ်ႈ ယၵ်းၸမ်ႈ ဢၢတ်ႇ ၼႆႉၶႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင်ၸမ်ႈၼႃႈၶႃႈၼေႃႈ။ ဢ ဢပွတ်း တၽႅတ်ႈ ၸမ်ႈၼႃႈၵေႃႈပဵၼ် ဢၢတ်း ၼႆၶႃႈၼေႃႈ။ ဢၢတ်ႇ ဢၢတ်ႇ ဢၢတ်း ၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈပဵၼ်တူဝ်သဵင်ၸမ်ႈတႂ်ႈၼႆၶႃႈ။ ၸမ်ႈတႂ်ႈတူဝ်ၼႆႉၵေႃႈပဵၼ်တူဝ်သဵင် ဢ ဢပွတ်း တၽႅတ်ႈ ၸမ်ႈတႂ်ႈ ဢၢတ်ႇ ၼႆၶႃႈၼေႃႈ။ ၵေႃႈယၵ်းဢၢတ်ႇ ယၵ်းၸမ်ႈဢၢတ်ႈ ၸမ်ႈၼႃႈဢၢတ်း ၸမ်ႈတႂ်ႈ ဢၢတ်ႇ ၼႆၶႃႈၼေႃႈ။ ၼႆႉၵေႃႈပဵၼ်တူဝ်သဵင်ယၵ်းၶိုၼ်ႈၼႆၶႃႈ။ ဢေႃႈၶႃႈ ၵေႃႈ သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ၼႆၶႃႈၼေႃႈ။ ယၵ်းဢၢတ်ႇ ယၵ်းၸမ်ႈဢၢတ်ႈ ၸမ်ႈၼႃႈဢၢတ်း ၸမ်ႈတႂ်ႈ ဢၢတ်ႇ ၼႆၶႃႈၼေႃႈ။ ၵေႃႈပဵၼ်တူဝ်သဵင်ၶိုၼ်ႈဢိတ်းၼိုင်ႈ ၼႆၶႃႈ။ ဢေႃႈၶႃႈ တွၼ်ႈသွၼ်ၼႂ်းတွၼ်ႈတီႈ 63 ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ EP တီႈ 63 ၼႆၶႃႈ။ ႁဝ်းမႃးတူၺ်းၶႃႈၼေႃႈ ဝႃႈတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင်ၼႆၶႃႈ။ သ ဢပွတ်း ၼၽႅတ်ႈ သၢၼ် ၼႆၶႃႈၼေႃႈ။ သ ဢပွတ်း ၼၽႅတ်ႈ သၢၼ် ၼႆၶႃႈ။ ၵူၺ်းၵႃႈ ၼႂ်းတွၼ်ႈၼႆႉၼႆႉ ပဵၼ်တူဝ်သဵင် တၽႅတ်ႈၶႃႈၼေႃႈ။ သ ဢပွတ်း တၽႅတ်ႈ ယၵ်း သၢတ်ႇ ၼႆၶႃႈ။ သၢၼ် သၢတ်ႇ ၼႆၶႃႈၼေႃႈ။ သ ဢပွတ်း ၼၽႅတ်ႈ သၢၼ် ၵူၺ်းၵႃႈ ၼႆႉပဵၼ် ဢပွတ်း တၽႅတ်ႈ ယၵ်း သၢတ်ႇ ၼႆၶႃႈ။ သၢၼ်သၢတ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ထေႃႇသိူဝ်ႈ ဢမ်ႇၼၼ်ၵေႃႈ သၢၼ်သိူဝ်ႈ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ပဵၼ်သိူဝ်ႈပဵၼ်သၢတ်ႇၼၼ်ႉၶႃႈၼေႃႈ။ သၢၼ်သၢတ်ႇ ၼႆၶႃႈ။ ၶ ဢပွတ်း ၵၢႆႇၶိုၼ်း ၶၢႆ ၼႆၶႃႈၼေႃႈ။ ၶ ဢပွတ်း ၵၢႆႇၶိုၼ်း ၶၢႆ။ ၶ ဢပွတ်း တၽႅတ်ႈ ယၵ်း ၶၢတ်ႇ ၼႆၶႃႈ။ ၵေႃႈဢၢၼ်ႇဝႃႈ ၶၢႆၶၢတ်ႇ ၼႆၶႃႈၼေႃႈ။ ၶၢႆၶၢတ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ၶၢႆလီ ၼႆၶႃႈၼေႃႈ။ ၶၢႆၶၢတ်ႇၵေႃႈ ၸိူင်ႉၼင်ႇဝႃႈ ၶၢႆသဵင်ႈၶၢႆလီ ၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းၵႂႃႇၶၢႆၶၢတ်ႇၶႃႈၼႃႇ။ ပိူၼ်ႈႁွင်ႉဝႃႈ ၶၢႆၶၢတ်ႇၼႆ ၸိူင်ႉၼင်ႇဝႃႈ မၼ်းၶၢႆလီဝၼ်းၼႆႉ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ မၼ်းၶၢႆၶၢတ်ႇၼႆ မိူဝ်ႈၼႆႉၼႆ ၶၢႆလီၼႃႇ ႁဵတ်းၼႆၶႃႈၼေႃႈ။ ၼ ၵၢင်းၵိင်း ၼႂ် ၸမ်ႈၼႃႈ ၼႂ်း။ ၵ ဢပွတ်း တၽႅတ်ႈ ယၵ်း ၵၢတ်ႇ။ ၼႂ်းၵၢတ်ႇ ၼႆၶႃႈ။ ၼႂ်း တူဝ်ၼႆႉၵေႃႈ ပွင်ႇဝႃႈ ၼႂ်းၶႃႈၼေႃႈ။ ၵၢတ်ႇ တူဝ်ၼႆႉၵေႃႈ ပွင်ႇဝႃႈ ၼႂ်းတလၢတ်ႇ ၼႆၶႃႈၼေႃႈ။ ၼႂ်းတလၢတ်ႇ ၼႆၶႃႈ။ တွၼ်ႈၼႃႈၵမ်းဝႃႈ ၼႂ်း တူဝ်ၼႆႉၶႃႈၼေႃႈ။ ၼ ၵၢင်းၵိင်း ၼႂ် ၸမ်ႈၼႃႈ ၼႂ်း တူဝ်ၼႆႉၼႆႉ ပေႃးတေဢၢၼ်ႇၼႂ်းလိၵ်ႈထႆးတႄႉတႄႉၼႆၵေႃႈ ပဵၼ် ၼႂ်း ၼႆၶႃႈၼေႃႈ။ တေမီး ဢိုဝ် ဢိတ်းၼိုင်ႈၶႃႈၼေႃႈ။ ၼႂ်း ၼႆၶႃႈၼေႃႈ။ ၼႂ်း ၼႆၵေႃႈ မၼ်းၵေႃႈတေၶျတ်းၸဵၼ်းဢိတ်းၼိုင်ႈ ၼႆၶႃႈၼေႃႈ။ ပေႃးတေဢၢၼ်ႇၵမ်းဝႃႈ ၼႂ်း ၼႆ မၼ်းၵေႃႈတေပိူင်ႈၵၼ် တွၼ်ႈတႃႇၵမ်းၵၢႆႇၶိုၼ်း ၼႆၶႃႈၼေႃႈ။ ၵေႃႈပဵၼ် ၼႂ်းၵၢတ်ႇ ၼႆၶႃႈ။ လ ဢပွတ်း တၽႅတ်ႈ ယၵ်းၸမ်ႈ လၢတ်ႈ ၼႆၶႃႈၼေႃႈ။ လ ဢပွတ်း တၽႅတ်ႈ ယၵ်းၸမ်ႈ လၢတ်ႈ။ ဝ ၶႄႈ ဝႃ ယၵ်းၸမ်ႈ ဝႃႈ ၼႆၶႃႈၼေႃႈ။ လၢတ်ႈဝႃႈ ၼႆၶႃႈ။ လၢတ်ႈဝႃႈ တူဝ်ၼႆႉၵေႃႈ မီးတီႈပွင်ႇဝႃႈ ပဵၼ် พูดว่า ၼႆၶႃႈၼေႃႈ။ လၢတ်ႈ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ႁဝ်းလၢတ်ႈၵႂၢမ်း ႁဝ်း พูด ၼႆၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇၵမ်းဝႃႈ ဝႃႈ ၼႆၵေႃႈ ပွင်ႇဝႃႈ ဝႃႈ ၼႆၶႃႈ။ พูดว่า ၼႆၶႃႈ။ လၢတ်ႈဝႃႈ ၼႆၶႃႈ။ ဢ မ ၽႅတ်ႈ ဢမ် ယၵ်း ဢမ်ႇ။ ၽ ဢပွတ်း တၽႅတ်ႈ ယၵ်း ၽၢတ်ႇ ၼႆၶႃႈၼေႃႈ။ ဢၢၼ်ႇဝႃႈ ဢမ်ႇၽၢတ်ႇ ၼႆၶႃႈ။ ဢမ်ႇၽၢတ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ไม่จาก ဢမ်ႇၼၼ်ၵေႃႈ ไม่พลัดพราก ၼႆၶႃႈၼေႃႈ။ တွၼ်ႈတႃႇၵမ်းဝႃႈ ဢမ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ไม่ ၼႆၶႃႈ။ ผลัด တူဝ်ၼႆႉၵေႃႈ မီးတီႈပွင်ႇၸိူင်ႉဝႃႈ พลัดพราก ၼႆၶႃႈၼေႃႈ။ จากกัน ၼႆၵေႃႈလႆႈၶႃႈၼေႃႈ။ พลัดพรากจากกัน ၼႆၵေႃႈလႆႈၶႃႈ။ ၶ ဢႃပွတ်း ၵၢႆႇၶိုၼ်း ขาย၊ သ ဢႃပွတ်း တ ၽႅတ်း ယၵ်း သႃႇ တႃႉ တၢင်ႇၶၢတ်ႈၵၼ် တီ ယၵ်း ၸမ်ႈ တီႈ၊ ၼ ၵၢင်းၵိင်း ၼႂ် ၸမ်ႈၼႃႈ ၼႂ်း၊ ၵ ဢႃပွတ်း တ ၽႅတ်း ယၵ်း ၵၢတ်ႇ၊ ขายสาด တီႈၼႂ်းၵၢတ်ႇ ၼႆၶႃႈၼေႃႈ။ ขายสาด ၼႆႉၵေႃႈ မီးတီႈပွင်ႇဝႃႈ ขายเสื้อ ၼႆၶႃႈၼေႃႈ။ ขาย တူဝ်ၼႆႉၵေႃႈ ပွင်ႇဝႃႈ ขาย ၶႃႈ။ สาด တူဝ်ၼႆႉၵေႃႈ ပွင်ႇဝႃႈ ပဵၼ်သိူဝ်ႈ ၼႆၶႃႈၼေႃႈ။ တီႈၼႂ်းၵၢတ်ႇၵေႃႈ ပွင်ႇဝႃႈ ที่ในตลาด ၼႆၶႃႈ။ ၵ ၵွႆႉ ၶျႃး ယၵ်း กว่า၊ လ ဢႃပွတ်း တ ၽႅတ်း ယၵ်းၸမ်ႈ ลาด၊ ဝ ၶျႃး ယၵ်းၸမ်ႈ ว่า၊ သ င ၽႅတ်း สัง ၼႆၶႃႈၼေႃႈ။ သ င ၽႅတ်း สัง ၼႆၶႃႈ။ ၵေႃႈဢၢၼ်ႇဝႃႈ กว่าลาดว่าสัง ၼႆၶႃႈၼေႃႈ။ กว่า တူဝ်ၼႆႉၵေႃႈ မီးတီႈပွင်ႇဝႃႈ ไป ၶႃႈၼေႃႈ။ ลาด တူဝ်ၼႆႉ ပွင်ႇဝႃႈ พูด၊ ว่าสัง ၼႆၵေႃႈ ပွင်ႇဝႃႈ พูดอะไร ว่าอะไร ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ไปพูดว่าอะไร ၼႆၶႃႈ။ ယ ၶျႃး ယႃ ယၵ်း อย่า၊ ယ ၶျႃး ယၵ်း อย่า၊ ห ၵၢင်းၵိင်း ယၵ်းၸမ်ႈ ให้၊ လ ၵၢႆႇၶိုၼ်း ယၵ်းၸမ်ႈ ไล่၊ ผ ဢႃပွတ်း တ ၽႅတ်း ယၵ်း ผาด၊ ၵ ၼ ၽႅတ်း กัน၊ อย่าให้ไล่ผาดกัน ၼႆၶႃႈ။ ၵေႃႈ ပေႃးမႃးတူၺ်းၼႆၵေႃႈၼေႃႈ อย่าให้ไล่ผาดกัน ၼႆၶႃႈ။ อย่าให้ ၼႆၵေႃႈ မီးတီႈပွင်ႇဝႃႈ อย่าให้၊ ไล่ တူဝ်ၼႆႉ ပွင်ႇဝႃႈ ได้၊ ผาดกัน ၵေႃႈ ပွင်ႇဝႃႈ อย่าให้ได้พลัดพรากจากกัน ၼႆၶႃႈၼေႃႈ။ ၸ တိုတ်ႉသွင် တၢင်ႇ ဝ ၽႅတ်း ၸမ်ႈတႂ်ႈ เจ้อ၊ ၸ ဢႃပွတ်း တ ၽႅတ်း ယၵ်းၸမ်ႈ จาด၊ ၶ တိုတ်ႉသွင် တၢင်ႇ ဝ ၽႅတ်း ၸမ်ႈၼႃႈ เคิ၊ ႁ ဝ ၽႅတ်း ၸမ်ႈၼႃႈ เฮา ၼႆၶႃႈၼေႃႈ။ ဢၢၼ်ႇဝႃႈ เจ้อจาดเคิเฮา ၼႆၶႃႈ။ เจ้อจาดเคิเฮา ၼႆၶႃႈၼေႃႈ။ ပေႃးမႃးတူၺ်းၵေႃႈ เจ้อจาด တူဝ်ၼႆႉၵေႃႈ မီးတီႈပွင်ႇဝႃႈပဵၼ် เชื้อชาติ ၶႃႈၼေႃႈ။ เคิเฮา တူဝ်ၼႆႉ ပွင်ႇဝႃႈပဵၼ် ชาติเรา မိူၼ်ၵၼ်ၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ เชื้อชาติเรา ၼႆၶႃႈၼေႃႈ။ ဢဝ်ၶႃႈ ဝ ဢႃပွတ်း တ ၽႅတ်း ယၵ်းၸမ်ႈ วาด ၼႆၶႃႈၼေႃႈ။ ပ ဢႃပွတ်း င ၽႅတ်း ปาง၊ ၵ ၵွႆႉတႂ်ႈ ဢႃပွတ်း င ၽႅတ်း ယၵ်းၸမ်ႈ กวาง ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ กวาง กว้าง ၼႆၶႃႈၼေႃႈ။ သွင်တူဝ်ၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ ဢႄ သႂ်ႇ လ ယၵ်းၸမ်ႈ แล ၼႆၶႃႈၼေႃႈ။ ဢၢၼ်ႇဝႃႈ วาดปางกวางกว้างแล ၼႆၶႃႈၼေႃႈ။ วาดปางกวางกว้างแล ၼႆၶႃႈ။ ပေႃးမႃးတူၺ်းတွၼ်ႈတႃႇၵမ်းဝႃႈ วาด တူဝ်ၼႆႉၵေႃႈ မီးတီႈပွင်ႇဝႃႈ ขยาย ၼႆၶႃႈၼေႃႈ။ ขยาย ၼႆၶႃႈ။ ปาง တူဝ်ၼႆႉၵေႃႈ ၸိူင်ႉၼင်ႇဝႃႈပဵၼ် ပၢင်ယူႇပၢင်သဝ်း ၼၼ်ႉၶႃႈၼေႃႈ။ ပၢင်ယူႇပၢင်သဝ်းၼႆႉၵေႃႈ မီးတီႈပွင်ႇဝႃႈပဵၼ် ที่พักอาศัย ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ขยายที่พักให้กว้างๆ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းတေၵႂႃႇၼွၼ်းႁႃႉ ၵႂႃႇယူႇႁႃႉ ၼႆၶႃႈၼေႃႈ။ ၼႆၵေႃႈ วาดปางกวางกว้างแล ၼႆၶႃႈၼေႃႈ။ ၽိုၵ်းဢၢၼ်ႇၸွမ်းၵၼ် ၼႆၶႃႈၼေႃႈ။ ၼႂ်းတွၼ်ႈတီႈ 63 ၼႆႉ ၼႆၶႃႈ။ สาร สาด ขายขาด ၼႂ်းၵၢတ်ႇ ลาดว่า ဢမ်ႇผาด ၼႆၶႃႈၼေႃႈ။ ဢၢၼ်ႇထႅင်ႈၵမ်းၼိုင်ႈၶႃႈ။ สาร สาด ขายขาด ၼႂ်းၵၢတ်ႇ ลาดว่า ဢမ်ႇผาด ၼႆၶႃႈ။ ၵေႃႈမႃးတူၺ်းထႅင်ႈဢၼ်ၼိုင်ႈၵေႃႈပဵၼ် ขายสาด တီႈၼႂ်းၵၢတ်ႇ ၼႆ กว่าลาดว่าสัง อย่าให้ไล่ผาดกัน เจ้อจาดเคิเฮา วาดปางกวางกว้างแล ၼႆၶႃႈၼေႃႈ။ ဢၢၼ်ႇထႅင်ႈၵမ်းၼိုင်ႈၶႃႈ။ ขายสาด တီႈၼႂ်းၵၢတ်ႇ กว่าลาดว่าสัง อย่าให้ไล่ผาดกัน เจ้อจาดเคิเฮา วาดปางกวางกว้างแล ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တွၼ်ႈသွၼ်တွၼ်ႈတႃႇၼႂ်းတွၼ်ႈတီႈ 63 ၼႆႉၼႆၶႃႈ။ ၶွပ်ႈၸႂ်ယိၼ်းၸူမ်း တွၼ်ႈတႃႇပေႃႈပီႈၼွင်ႉၶႃႈ တီႈပၼ်ဢဵၼ်ပၼ်ႁႅင်းမႃးၼႆၶႃႈၼေႃႈ။ တွၼ်ႈတႃႇလိၵ်ႈတႆးႁဝ်းၼၼ်ႉၼႆ တေႁိူဝ်ႈႁိူင်းၵႂႃႇဝၼ်းတႃႇမိူဝ်းၼႃႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တွၼ်ႈတႃႇပေႃႈပီႈၼွင်ႉၶႃႈ တီႈၸႃႉႁႃၶဝ်ႈမႃးႁၼ်ၶႃႈၼေႃႈ တွၼ်ႈတႃႇလွၵ်းလၢႆးၵၢၼ်သွၼ်လိၵ်ႈတႆးၼႂ်းယူႇထုပ်ႉၼႆၶႃႈၼေႃႈ။ တွၼ်ႈတႃႇလိၵ်ႈတႆး တွၼ်ႈတႃႇပေႃႈပီႈၼွင်ႉတႆးႁဝ်း ယၢၼ်မိူင်းၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉမီးတၢင်းႁၼ်ထိုင်ၸိူင်ႉႁိုဝ် မီးၽွၼ်းလီၼႆ ၶွမ်းမႅၼ်ႉမႃးၶႃႈၼေႃႈ။ ဢေႃႈၶႃႈ ၸွႆႈၵူတ်းတိတ်းတၢမ်းၼႂ်းၵွင်ႈယူႇထုပ်ႉၶႃႈဝႆႉၵေႃႈလႆႈၶႃႈၼေႃႈ။ တီႈပဵၼ်တႆးဝိူဝ်းသျိၼ်းတူဝ်ၼႆႉၶႃႈ။ ဢေႃႈၶႃႈ ၵူတ်းသျႄး ၵူတ်းထုၵ်ႇၸႂ် ၵူတ်းတိတ်းတၢမ်းဝႆႉၶႃႈၼေႃႈ။ သင်ၸိူဝ်ႉဝႃႈၶႃႈလႆႈဢဝ်ဝီႇတီႇဢူဝ်းမႂ်ႇမႂ်ႇလူင်းပၼ်ၼႆၵေႃႈ ပေႃႈပီႈၼွင်ႉၶႃႈၵေႃႈ တေလႆႈႁၼ်ၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ယိၼ်းၸူမ်းၶႃႈ။